မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 2 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼႃႈ။ ဢေႃႈၶႃႈ ၼႆႉၵေႃႈ 13 ၸုမ်းတႆး ၼႂ်းမိူင်းၼွၵ်ႈမိူင်း တိုၵ်းသူၼ်း ယႃႇၵႂႃႇၶဝ်ႈႁူမ်ႈပွႆးပီၵွၼ်းသႅင် မိူင်းႁူမ်ႈတုမ်လႄႈ ပၢင်ဢုပ်ႇဢူဝ်းလွင်ႈငမ်းယဵၼ် ၶွင်ႇသီႇတပ်ႉသိုၵ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၶွင်ႇသီႇတပ်ႉသိုၵ်းသိမ်းဢမ်ႇၼၢတ်ႈၶဝ် ၽိတ်ႈမွၵ်ႇဝႆႉ ၸုမ်းပႃႇတီႇၵၢၼ်မိူင်းလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵူႈမူႇၵူႈၸုမ်း ႁႂ်ႈဢွၼ်ၵၼ်ၵႂႃႇၶဝ်ႈႁူမ်ႈပၢင်ပွႆးပီၵွၼ်းသႅင် 75 ပီ မိူင်းႁူမ်ႈတုမ်လႄႈ ပၢင်ၵုမ်လွင်ႈငမ်းယဵၼ် ၼႂ်းဝၼ်းထီႉ 12 လိူၼ်ထူၼ်ႈ 2 ပီ 2022 ဢၼ်ဝႃႈၼၼ်ႉသေ ၸုမ်းတႆး 13 ၸုမ်း ဢၼ်မီးလုၵ်ႈႁဵၼ်းလႄႈသင်ၶတႆး ပႃးတင်းၸုမ်းၵူၼ်းမိူင်းၼွၵ်ႈမိူင်းၼႂ်းမိူင်းၶဝ် ဢွၵ်ႇၶေႃႈပိုၼ်ၽၢဝ်ႇတိုၵ်းသူၼ်း ယႃႇၵႂႃႇၶဝ်ႈႁူမ်ႈၸွမ်း ဝႃႈၼင်ႇၼႆ။ ၼႂ်းၶေႃႈပိုၼ်ၽၢဝ်ႇလၢတ်ႈဝႃႈ ပၢင်ၵႅဝ်ပီၵွၼ်းသႅင် ဝၼ်းမိူင်းႁူမ်ႈတုမ် ဢၼ်ၶွင်ႇသီႇသိုၵ်းမၢၼ်ႈၶဝ် တေဢွၼ်ႁဵတ်းၼၼ်ႉ ဢမ်ႇမီးၼမ်ႉၸႂ်ပၢင်လူင် ယွၼ်ႉၶဝ်သိမ်းဢမ်ႇၼၢတ်ႈ ၵေႃႇၵၢၼ်ႁၢႆႉလႄႈ ၵူၼ်းမိူင်းပတ်းပိုၼ်ႉၵေႃႈ တိုၵ်ႉမီးလွင်ႈၶီမွင်ၸႂ်ၵၼ်။ ယွၼ်ႉၼၼ်ၼႆ ၶႂ်ႈတိုၵ်းယွၼ်း ၶႂ်ႈတိုၵ်းသူၼ်းယွၼ်း ယိုၼ်ႈယွၼ်းထိုင် ၸုမ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇတႆးၵူႈၸုမ်း ၸုမ်းပႃႇတီႇၵၢၼ်မိူင်းတႆးတင်းသဵင်ႈ ၶႅၼ်းတေႃႈယႃႇပေၵႂႃႇၶဝ်ႈႁူမ်ႈသေၵမ်း ဝႃႈၼင်ႇၼႆ။ လိၵ်ႈပိုၼ်ၽၢဝ်ႇဢွၵ်ႇၵႂႃႇမိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 ပီ 2022 ၼႂ်းၸုမ်းဢၼ်ႁူမ်ႈၸႂ်ဢွၵ်ႇသဵင်လဵဝ်တႄႉၼႆ တေမီးၸုမ်းတႆးၼွၵ်ႈမိူင်းၼႂ်းမိူင်း မိူၼ်ၼင်ႇ ၵူၼ်းၼုမ်ႇတႆးတႃႈၵုင်ႈ၊ ၸုမ်းၽွမ်ႉႁူမ်ႈလုၵ်ႈႁဵၼ်းတႆး၊ ၸုမ်းၵူၼ်းၼုမ်ႇတႆးမိူင်းၵူဝ်းရီးယႃး၊ ၸုမ်းၵူၼ်းၼုမ်ႇတႆးမိူင်းၸပၢၼ်ႇ၊ ၸုမ်းတႆး ၵလူဝ်ႇပႄႇၶႃႈၼေႃႈ၊ ၸုမ်းတႆး GSCN၊ ၸုမ်းတႆးမိူင်းဢင်းၵိတ်ႉ၊ မုၵ်ႉၸုမ်းၸၢဝ်းၶိူဝ်းတႆးမိူင်းထႆး၊ ၸုမ်းလုၵ်ႈႁဵၼ်းသင်ၶတႆးမိူင်းထႆး၊ ၸုမ်းၵူၼ်းၼုမ်ႇထုင်ႉမၢဝ်း၊ ၸုမ်းၵူၼ်းၼုမ်ႇတႆးလၢႆးၶႃႈ၊ ပီႈၼွင်ႉတႆးမိူင်းၸပၢၼ်ႇလႄႈ ၵူၼ်းၼုမ်ႇတႆးၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈတေမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၾႆးမႆႈႁိူၼ်းၼႆၶႃႈဢေႃႈ။ ပဵၼ်ပၢင်တိုၵ်းၼႂ်းၸႄႈဝဵင်းလွႆၶေႃ ၾႆးမႆႈႁိူၼ်းသၢမ်လင်။ ၶၢဝ်ႇယၢင်းလႅင်ၶႃႈၼေႃႈ တႅမ်ႈဢွၵ်ႇၵႂႃႇမိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2022 ဝႃႈ တပ်ႉသိုၵ်းမၢၼ်ႈလႄႈ တပ်ႉၵႅတ်ႇၶႄၵူၼ်းမိူင်းယၢင်းလႅင် KNDF ပဵၼ်ပၢင်တိုၵ်းၵၼ်ၼႂ်းၸႄႈဝဵင်းလွႆၶေႃ မိူင်းယၢင်းလႅင်သီႇပွၵ်ႈ ဢဝ်ၾႆးမႆႈႁိူၼ်းသၢမ်လင် ဝႃႈၼႆ။ ပၢင်တိုၵ်းပဵၼ်တီႈဝၢၼ်ႈသၢမ်လင် ဝၢၼ်ႈသၢမ်လၵ်းၶႃႈ။ ပၢင်တိုၵ်းပဵၼ်တီႈဝၢၼ်ႈသၢမ်လၵ်း၊ ဝၢၼ်ႈပတႃးငႄး၊ ဝၢၼ်ႈမေႃႇၶျီး ၸိူဝ်းၼႆႉသေလႄႈ မၢၵ်ႇလူင်ဢၼ်ၾၢႆႇတပ်ႉသိုၵ်းမၢၼ်ႈယိုဝ်းမႃးၼၼ်ႉ တူၵ်းၼႂ်းဝၢၼ်ႈပတႃးငႄးၼိုင်ႈလင် ဢၼ်ၶဝ်တင်ႈၸႂ်ၸုတ်ႇသမ်ႉသွင်လင် ႁူမ်ႈဢၼ်လႆႈလူႉသုမ်းမီးသၢမ်လင်ၼႆဢေႃႈ။ ယွၼ်ႉပၢင်တိုၵ်းလႄႈ ၾၢႆႇတပ်ႉၵူၼ်းမိူင်း KNDF လႆႈတိူဝ်ႉမၢတ်ႇၸဵပ်းသၢမ်ၵေႃႉ၊ ၾၢႆႇတပ်ႉသိုၵ်းမၢၼ်ႈၵေႃႈ လူႉတၢႆတီႈဢေႇသုတ်းသွင်ၵေႃႉၼႆၶႃႈ။ တီႈမိူင်းယၢင်းလႅင်ၼၼ်ႉ ပၢင်တိုၵ်းႁိုင်ၼၢၼ်းမႃးလၢႆလိူၼ်၊ ၵူၼ်းမိူင်း 200,000 ပၢႆ ၸမ် 300,000 ဢွၼ်ၵၼ်ပၢႆႈၽေးၵႂႃႇၵူႈၾၢႆႇၵူႈတၢင်းၶႃႈ။ ဢၼ်ပၢႆႈမႃးတၢင်းမိူင်းတႆးၵေႃႈ မီးဢၢၼ်ႇႁူဝ်ႁဵင် ယၢပ်ႇၽိုတ်ႇလွင်ႈၶဝ်ႈၼမ်ႉတၢင်းၵိၼ်ၼႆဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး ဢွၵ်ႇဝႆႉဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈၼေႃႈ ပီႈပီႈၼွင်ႉၼွင်ႉၶႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း လွင်ႈတၢင်းတီႈဢၼ်ၵိူတ်ႇၶိုၼ်ႈပဵၼ်ယူႇ ၼႂ်းမိူင်းႁူမ်ႈတုမ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ မၼ်းၵေႃႈပဵၼ်လွင်ႈဢၼ်သုၵ်ႉသုၵ်ႉယုင်ႈယုင်ႈၶႃႈၼေႃႈ လၢႆၸိူဝ်ႉလၢႆပိူင် လၢႆလွင်ႈလၢႆတၢင်းၼႆၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈဢွၼ်ၵၼ်ပၢႆႈပၢႆႈၼီၼီယူႇ ႁဵတ်းၼႆတိၵ်းတိၵ်းၼႆၶႃႈ ၵေႃႈပဵၼ်ၸႅမ်ႈလီၶႃႈၼႃႇ။ ႁိူၼ်းၵူၼ်းဝၢၼ်ႈမၢင်ၸိူဝ်းၼႆႉၵေႃႈ လႆႈထုၵ်ႇၺႃးၾႆးၽဝ် ႁဵဝ်ႇၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၵူၼ်းတီႈဢၼ်ယဵၼ်းပဵၼ်ၵူၼ်းႁၢမ်းတီႈယူႇ ဢမ်ႇမီးႁိူၼ်းမီးယေးယူႇၸိူဝ်းၼႆႉၵေႃႈ မီးၼမ်ၵျႃႉၼႆၶႃႈဝႃႈ မီးၼမ်ၵျႃႉႁႂ်ႈၼႆဢေႃႈ။ ၵၢၼ်ငၢၼ်းၵေႃႈဢမ်ႇပဵၼ်ႁႂ်ႈၼႆ ႁဵဝ်ႇလႄႈ ၵူၼ်းဝၢၼ်ႈၵေႃႈဢွၼ်ၵၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၼႆၶႃႈၼေႃႈ။ ပေႃးပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၼႆၵေႃႈ သမ်ႉထုၵ်ႇၺႃးတီႉၺွပ်း ၸွမ်းလႅၼ်လိၼ် ႁဵတ်းၼႆၼၼ်ႉၶႃႈၼႃႇ။ မၼ်းၵေႃႈပဵၼ်လွင်ႈတီႈဢၼ်လီဢီးလူတႄႉတႄႉၶႃႈဢေႃႈ ၵူၼ်းမိူင်းၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵေႃႈမီးၶၢဝ်ႇၶႃႈၼႃႇ တင်းၼမ်တင်းလၢႆ ၶၢဝ်ႇမၢင်ႁူဝ်ၵေႃႈ ၶႃႈႁဝ်းလိူၵ်ႈတီႈတေဢမ်ႇဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၶႃႈႁဝ်းဝူၼ်ႉဝႃႈ မၢင်ၶၢဝ်ႇမၢင်ႁူဝ်ၼႆႉ မၼ်းတေတုမ်ႉယွၼ်ႈမၢၵ်ႇႁူဝ်ၸႂ်ပီႈၼွင်ႉႁဝ်းၶႃႈ ပူၼ်ႉတီႈႁႅင်းၼႃႇ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းမႃးၵေႃႈ တေတုမ်ႉတိူဝ်ႉပၢႆးယူႇလီ ပဵၼ်ဝႃႈႁဵတ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉ တီႈၼႂ်းမိူင်းႁူမ်ႈတုမ်ၶႃႈၼႃႇ၊ တီႈၼႂ်းမိူင်းႁူမ်ႈတုမ်ၼႆႉ ပၢင်တိုၵ်းၼႆႉ မၼ်းၵေႃႈၸၢင်ႈပဵၼ်လႆႈၵူႈတီႈၶႃႈၼေႃႈ။ ဢမ်ႇဝႃႈတေပဵၼ် ဝၢၼ်ႈၼွၵ်ႈၼႃးပၢင် ၸွမ်းၶွပ်ႇဝဵင်း ၼႂ်းဝၢၼ်ႈ ၼႂ်းဝဵင်း ၼႂ်းမိူင်း ၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉၶႃႈၼႃႇ ၶဝ်ပဵၼ်ပၢင်တိုၵ်းတင်း သိုၵ်းၸၢဝ်းၶိူဝ်းဝႃႈ ဢၼ်ပဵၼ်တပ်ႉၵႅတ်ႇၶႄၵူၼ်းမိူင်းဝႃႈ ႁဵတ်းၼႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ လၢႆလၢႆၸႄႈမိူင်းၶႃႈၼေႃႈ၊ ၸႄႈမိူင်းယၢင်းလႅင် ယၢင်းၽိူၵ်ႇ ၶျၢင်း ၶၢင် ၸိူဝ်းၼႆႉ ပဵၼ်ပၢင်တိုၵ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းလုၵ်ႉၽိုၼ်ႉၶႃႈၼေႃႈ လႄႈတင်းသိုၵ်းမၢၼ်ႈၼႆႉၵေႃႈ ပဵၼ်ပၢင်တိုၵ်းၵၼ်ၼေႃႈ။ ၸွင်ႇမႅၼ်ႈၶႃႈ ပဵၼ်ပၢင်တိုၵ်းယႂ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ။ မိူၼ်ၼင်ႇၼႂ်းမိူင်းတႆးၼႆႉ ဢၼ်ပဵၼ်ပၢင်တိုၵ်းတင်းသိုၵ်းမၢၼ်ႈ ယႂ်ႇယႂ်ႇလူင်လူင် ႁဵတ်းၼႆ မၼ်းပႆႇၵိူတ်ႇၶိုၼ်ႈၶႃႈၼႃႇ၊ မၼ်းပႆႇၵိူတ်ႇၶိုၼ်ႈ မၼ်းပႆႇပဵၼ်ႁဵတ်းၼႆႁႅဝ်းလႄႈ ၵူၼ်းမိူင်းၼႆႉ မၼ်းလီလႆႈယူႇသႃၵတ်းယဵၼ်ၼၼ်ႉၶႃႈၼႃႇၼေႃႈ၊ မၼ်းလီလႆႈယူႇသႃၵတ်းယဵၼ်။ ၵူၺ်းၵႃႈဝႃႈ ၼႂ်းမိူင်းတႆးၵေႃႈ ၵူၼ်းမိူင်းဢမ်ႇလႆႈယူႇသႃၵတ်းယဵၼ်ၶႃႈၼေႃႈ၊ လႆႈပၢႆႈလႆႈၼီ ၵေႃႈလႆႈပဵၼ်ပၢင်တိုၵ်းၵၼ်ယူႇ ၸိူင်ႉၼင်ႇတီႈႁဝ်းၶႃႈႁၼ်ၵၼ်ၼၼ်ႉၼေႃႈၶႃႈ။ ပဵၼ်ဝႆႉႁဵတ်းၼႆၶႃႈ။ မၼ်းၵေႃႈပဵၼ်လွင်ႈတီႈဢၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇမုင်ႈမွင်း ဢမ်ႇၶႂ်ႈႁႂ်ႈမၼ်းပဵၼ်ၼၼ်ႉၶႃႈၼႃႇၼေႃႈ။ ၶႃႈ ၵူၺ်းၵႃႈ မၼ်းၵေႃႈသမ်ႉပဵၼ်ဝႆႉယူႇ ငဝ်းလၢႆးၸိူင်ႉမိူဝ်ႈလဵဝ်ၼႆႉၼၼ်ႉၼေႃႈၶႃႈ။ မၼ်းၵေႃႈပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ တီႈႁပ်ႉထွမ်ႇပၼ်ဢဵင်ပၼ်ႁႅင်းၶႃႈၼႃႇ။ ၼင်ႇႁိုဝ်ပီႈၼွင်ႉၶႃႈ တေႁူႉငဝ်းလၢႆးၶိုတ်းတၼ်း ၵူႈမိူဝ်ႈၵူႈဝၼ်းၼၼ်ႉၵေႃႈ ၶႅၼ်းတေႃႈတဵၵ်း ၾေႃးလူဝ်း တိတ်းတၢမ်းဝႆႉၶႃႈ။ ပေႃးမီးလွင်ႈလၢၵ်ႇလၢႆးသင်သင်ၸိူင်ႉႁိုဝ်ၼႆ တေမႃးပုၼ်ႈၽၢဝ်ႇလၢတ်ႈၼႄပၼ်ပီႈၼွင်ႉၶႃႈ သိုပ်ႇၵႂႃႇယူႇၶႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈၼႃႇ ဢၼ်လီမႆႈၸႂ်ၼႆႉသမ်ႉၼႆ ပဵၼ်တွၼ်ႈ ပီႈၼွင်ႉၶႃႈ ၸွင်ႇပႃးလႆႈထွမ်ႇၵေႃႈဢမ်ႇႁူႉဝႃႈ ၶႃႈယုမ်ႇယမ်ဝႃႈ တီႈဢၼ်ပီႈၼွင်ႉၶႃႈထွမ်ႇၵူႈၶလိပ်ႉၼႆႉ တေလႆႈႁပ်ႉႁူႉၵႂႃႇယဝ်ႉ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ မီးၽႅၼ်ၵၢၼ်တီႈတေႁႂ်ႈၵူၼ်းၼုမ်ႇၼႆႉ ၵူႈၵေႃႉ လႆႈၶဝ်ႈႁပ်ႉၵၢၼ်သိုၵ်းႁဵတ်းၼႆၼႆၶႃႈ။ ဢေႃႈ မၢင်တီႈ မၢင်တီႈ မၢင်ဝဵင်း မၢင်ဝဵင်းၵေႃႈ ယူႇတီႈၽူႈၵွၼ်းပွၵ်ႉၵွၼ်းယွမ် ၽူႈယႂ်ႇၵူၼ်းလူင်ၼႂ်းမူႇဝၢၼ်ႈၼၼ်ႉၼႃႇၼေႃႈ ပိူၼ်ႈၵေႃႈတေၵဵပ်းသဵၼ်ႈသၢႆမၢႆၵူၼ်းၼုမ်ႇယူႇယဝ်ႉ ပဵၼ်ဝႆႉႁဵတ်းၼႆဢေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းတႄႉၵေႃႈ မႆႈၸႂ်ဝႆႉယူႇယဝ်ႉၼၼ်ႉၶႃႈၼႃႇ။ ငဝ်းလၢႆးပဵၼ်ဝႆႉႁဵတ်းၼႆဢေႃႈၶႃႈ။ ယိၼ်းၸူမ်းၵူႈၵေႃႉၶႃႈၼေႃႈ ပီႈၼွင်ႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ပေႃးယဝ်ႉၵေႃႈ ပီႈၼွင်ႉၶႃႈ ယႃႇလိုမ်း လုမ်းလႃးတူၺ်းထိုင်ပၢႆးယူႇလီၵၼ်ၶႃႈၼေႃႈ။ ယိၼ်းၸူမ်းၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ ၶေႃႈမုၼ်းသွင်ႁူဝ်မိူဝ်ႈၵႆႈၼၼ်ႉ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။